မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 1 ၼႆႉၼေႃႈ၊ 2021 ၶႃႈ။ ပီတႆးၶႃႈၵေႃႈ 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ၊ ၶၢဝ်းယၢမ်း 6 မူင်း 54 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ။ ၼိုင်ႈႁူဝ်ၶေႃႈၶၢဝ်ႇၵေႃႈ ပဵၼ်ၶၢဝ်ႇၽူႈမီးၼမ်ႉၸႂ် လၢႆလၢႆတီႈ လၢႆလၢႆၸုမ်းၼႆႉၼေႃႈ ၸွႆႈထႅမ်ၶွင်ၵိၼ်ယမ်ႉ လႄႈ ငိုၼ်းတွင်း တီႈတပ်ႉသိုၵ်းၸိုင်ႈတႆးၶႃႈ RCSS လႄႈ SSA ၶႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈတေမႃးဢုပ်ႇဢူဝ်းၵၼ် လွင်ႈသိုၵ်းလွႆတဢၢင်း TNLA ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁႅင်း ၼႂ်းၸႄႈဝဵင်းတၢင်ႉယၢၼ်းၶႃႈ။ ယဝ်ႉၵေႃႈ ထႅင်ႈၶၢဝ်ႇၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း မိူဝ်ႈဝၼ်းထီႉ 1 ၼႆႉၼေႃႈ လိူၼ်ထူၼ်ႈ 1 2021 တပ်ႉသိုၵ်းၸိုင်ႈတႆးၶႃႈ RCSS လႄႈ SSA တီႈဝၢၼ်ႈတေႃႉသၢင်ႇၼႆႉၼေႃႈ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ၵေႃႈ တၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉ ၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁပ်ႉတၢင်းၸွႆႈထႅမ် ပေႃႈမႄႈၵူၼ်းမိူင်း လႄႈ ၽူႈမီးၼမ်ႉၸႂ် လၢႆလၢႆတီႈၼႆႉၼေႃႈ လၢႆလၢႆၸုမ်း ၸွႆႈၶွင်ၵိၼ်ယမ်ႉ လႄႈ ငိုၼ်းတွင်း တီႈတပ်ႉသိုၵ်းၸိုင်ႈတႆး RCSS လႄႈ SSA ၼင်ႇႁိုဝ်ႁႂ်ႈပဵၼ်ၽၵ်းၵပ်းၶဝ်ႈ လႄႈ လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၶဝ်ၼႆသေ ၽူႈမီးၼမ်ႉၸႂ် လၢႆလၢႆတီႈ လၢႆလၢႆၸုမ်း ၸွႆႈၶွင်ၵိၼ်ယမ်ႉ ဢိၵ်ႇငိုၼ်းတွင်း တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 2020 ၶႃႈ လိူၼ်ၸဵင်လွင် 2 ၶမ်ႈ ပီတႆး 2115 ၼီႈ ပီႈၼွင်ႉတႆး ဢၼ်ယူႇသဝ်း တီႈၼႂ်းဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ဢဝ်ပႃ လၵ်ႉၶျွင်ႇ ပႅတ်ႇထူင်လူင် တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 800,000 ပျႃး ၵႂႃႇၸွႆႈဢၢပ်ႈပၼ် တီႈၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ ၽူႈၵွၼ်းလုမ်းၵပ်းသၢၼ်ၵူၼ်းမိူင်း ဝဵင်းလူင်တူၼ်ႈတီး ပဵၼ်ပႃးၽူႈတၢင်လၢတ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ SSA ပိူဝ်ႈတႃႇႁႂ်ႈသူင်ႇပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ယူႇတီႈၸဝ်ႈသိုၵ်းဢုမ်ၶိူဝ်းၵေႃႈ လႆႈဢဝ်ၶွင်ၵိၼ်ယမ်ႉ ဢၼ်လႆႈႁပ်ႉမႃးတီႈပီႈၼွင်ႉတူၼ်ႈတီးၼၼ်ႉ သိုပ်ႇသူင်ႇႁွတ်ႈၽႅဝ်ထိုင်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်မီးၼႂ်းၼႃႈသိုၵ်း ယဝ်ႉတူဝ်ႈလီငၢမ်း ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 2020 ဝၼ်းလိူၼ်ၸဵင်မူၼ်း ပီတႆး 2115 ၼီႈ ၸုမ်းမႄႈၼုမ်ႇထုင်ႉမၢဝ်း ဢဝ်ၶွင်ၵိၼ်ယမ်ႉ မိူၼ်ၼင်ႇ ထူဝ်ႇၽူးယၢၼ်ႇ ႁႃႈပုင်း၊ ထူဝ်ႇၼဝ်ႈၶူဝ်ႇ 100 ဢႅပ်ႇ၊ ထူဝ်ႇၼဝ်ႈ 50 ဢႅပ်ႇ၊ ပႃၵွၵ်း သၢမ်ၽႃႇ၊ ၼဵင်ႈယမ်း သၢမ်ၽႃႇ လႄႈ ၽၵ်းသူမ်ႈထႅင်ႈ 172 ဢႅပ်ႇ၊ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 1,500,000 ပျႃး။ ၸုမ်းၸဝ်ႈၼႃးထုင်ႉမၢဝ်း ဢဝ်ၽၵ်းသူမ်ႈ ၼမ်ႉၼၵ်း 416 ၸွႆႉ၊ မၢၵ်ႇႁူဝ်မူင်မိုဝ်း 360 ၸုမ်ႇ လႄႈ သူမ်ႈထၢင်ႇထႅင်ႈ ၸဵတ်းၸွႆႉ၊ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 399,270 ပျႃး။ ပီႈၼွင်ႉမိူင်းၸႄႈၽၢင် မိူင်းၶွၼ် မိူင်းမၢဝ်း ဢဝ်ငိုၼ်းၶႄႇထႅင်ႈ 700 ယွၼ်ႇ၊ မူင်တိၼ်ထႅင်ႈ 1,000 ၸုမ်ႇ လႄႈ မူင်မိုဝ်းထႅင်ႈ 600 ၸုမ်ႇ၊ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 246,406 ပျႃး၊ ဢိၵ်ႇငိုၼ်းၶႄႇ 700 ယွၼ်ႇ။ ၸုမ်းမႄႈၼုမ်ႇၼွင်ၶမ်း ဢဝ်ငိုၼ်းၶႄႇထႅင်ႈ 300 ယွၼ်ႇ။ ႁူမ်ႈမီးၽူႈမီးၼမ်ႉၸႂ် ဢၼ်လႆႈၸွႆႈထႅမ်တင်းမူတ်း တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 2,145,676 ပျႃး လႄႈ ငိုၼ်းၶႄႇ 1000 ယွၼ်ႇ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ ၼႂ်းၼႃႈတီႈၵုမ်းၵမ် ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 2020 ၼၼ်ႉၵေႃႈဝႃႈ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း ႁူမ်ႈၵၼ်ဢဝ် ၶဝ်ႈသၢၼ် ႁႃႈထူင် ၼမ်ႉမၼ်း ၼိုင်ႈပုင်း ၽၵ်းမီႇ ၼိုင်ႈထူင် ၵိူဝ် သွင်ထူင် လႄႈ ၽွင်ဝၢၼ် ၼိုင်ႈထူင် တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 240,000 ပျႃး ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ ၼႂ်းၼႃႈတီႈၵုမ်းၵမ်မိူၼ်ၵၼ်။ ယူႇတီႈ ၽူႈမီးပုၼ်ႈၽွၼ်း RCSS ၵေႃႈ တၢင်တူဝ် ၵေႃႉသိုၵ်းၵေႃႉႁၢၼ်ၶဝ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ်ၸေႇတၼႃႇ ပိုတ်ႇၸိုၼ်ႈၶၢဝ်သႂ် တႄႉတႄႉဝႃႈဝႃႈယူႇယဝ်ႉ ဝႃႈၼႆ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ဢၼ်ပဵၼ်တပ်ႉသိုၵ်းပေႃႈမႄႈၵူၼ်းမိူင်း ၸွႆႈလိူဝ်လႄႈ ၸွႆႈထႅမ်ပေႃႈမႄႈၵူၼ်းမိူင်း မႃးယူႇတႃႇသေႇၵူႈၶၢဝ်းယၢမ်း ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ဢၼ်ၼႆႉၶႃႈ ဢဵၼ်ၼၼ်ႉ ႁႂ်ႈပေႃႈမႄႈၵူၼ်းမိူင်း ႁႂ်ႈလႆႈယူႇလီၵိၼ်လီ ၼႆႉၼေႃႈ ယဝ်ႉၵေႃႈ မီးငိုၼ်းမီးၶမ်းၶႃႈ။ ဢမ်ႇမိူၼ်ၼင်ႇ သိုၵ်းမၢၼ်ႈၵမ်ႇလမ်ႇသႃႇ ၶဝ်ႈမႃးယႃႉမႃးၵဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပီယၢဝ်းၶၢဝ်းႁိုင် ၼႆႉၼေႃႈ ဢမ်ႇတွၼ်ႈမႃး ႁဵတ်းၽွၼ်းလီသင်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သေပွၵ်ႈၵေႃႈဝႃႈလႆႈၶႃႈ။ ႁဝ်းၶႃႈ တေလႆႈႁၼ် တႄႇမိူဝ်ႈလဵၵ်ႉတေႃႇယႂ်ႇ ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ သမ်ႉပေႃးတေထဝ်ႈယဝ်ႉ ၼႆႉၼေႃႈ ဢမ်ႇပႆႇႁၼ်သိုၵ်းမၢၼ်ႈၵမ်ႇလမ်ႇသႃႇ မႃးၸွႆႈၵၢၼ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ထႆသူၼ်ထႆၼႃး ပၢတ်ႇၶဝ်ႈပၢတ်ႇငႃး ၸႃႉၵႂႃႇၸိူဝ်းၼႆႉ ဢမ်ႇယၢမ်ႈႁၼ်ၶႃႈ။ ႁၼ်လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵူၺ်း ၼႆႉၼေႃႈ တီႈမႃးၸွႆႈထႅမ်ပေႃႈမႄႈၵူၼ်းမိူင်း ယူႇတႃႇသေႇ ၵူႈပီၵူႈလိူၼ်ၵေႃႈဝႃႈလႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈ ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ ၼႆႉၼေႃႈ တင်ႈတပ်ႉတီႈၸိၵ်းလွႆ ၵိုင်ၵႃၸဵင်ႇႁွင်ႇဝၢၼ်ႈ တူၵ်းပဵမ်ႇလွႆလႅင်း ပဵမ်ႇလွႆလႅင်း တၢင်ႉယၢၼ်းႁိုင် 5 လိူၼ်ၼႃႇ ပၢႆၵဵပ်းၶွၼ်ႇ ႁိမ်းႁွမ်းၵူႈဝၼ်းၼႃႇ ဢမ်ႇၵႃး ၸွတ်ႇၵူႈတီႈၵူႈတၢင်း သိုၵ်းမၢၼ်ႈပဵဝ်ႇႁႃတၢင်ႉယၢၼ်း ပၢႆငိူင်ႉဝႄႈပၼ်ပႃး ဝႃႈၼႆ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉ ဢၢပ်ႈတေႁူမ်ႈၵၼ်ဝႆႉၶႃႈ။ ယဝ်ႉၵေႃႈ မိူၼ်ၶဝ်ငိူင်ႉဝႄႈပၼ်ၵၼ် ၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈ သိုၵ်းမၢၼ်ႈဢၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ယူႇၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉ ဢမ်ႇဢဝ်ႁူမ်ႇလူမ်ႈပၼ် ယဝ်ႉၵေႃႈ ဢမ်ႇထွႆပၼ်ၼႆ သိုၵ်းလွႆတေၶဝ်ႈမႃးလႆႈယူႇႁႃႉ။ ဢၼ်ၼႆႉ ဝူၼ်ႉဝႃႈ ပဵၼ်ၵႂႃႇဢမ်ႇလႆႈၶႃႈ ပီႈၼွင်ႉတႆးၽႅၼ်ႇလဵဝ်ၶႃႈ။ ဢၼ်ၼႆႉ သိုၵ်းမၢၼ်ႈႁဵတ်းၵႅင်ႈ ဢမ်ႇႁူႉဢမ်ႇႁၼ်ၼႆ မိူၼ်ၵူၼ်းႁူၼူၵ်ႇတႃတၼ်ၶႃႈ။ ဢၼ်သိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ ၶဝ်ႈမႃးၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ် ၵဵပ်းၶွၼ်ႇၸဝ်ႈလၢၼ်ႉၶၢႆသႅင်ႇ ယဝ်ႉၵေႃႈ ၸဝ်ႈလၢၼ်ႉၶၢႆၶဝ်ႈၽၵ်း ယဝ်ႉၵေႃႈ ၸဝ်ႈၶွင်ပမ်ႉၼမ်ႉမၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢမ်ႇဝႃႈတေပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁဵတ်းသူၼ်ႁဵတ်းၼႃး ၵေႃႈလႆႈသၢင်ႈၶွၼ်ႇၼႆၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်ၼႆ မိူဝ်ႈသိုၵ်းမၢၼ်ႈ ယူႇၼႂ်းဝဵင်း သိုၵ်းလွႆသမ်ႉယူႇၼိူဝ်လွႆသေ လူင်းမႃးၵဵပ်းၶွၼ်ႇၼႂ်းဝဵင်း ဢၼ်ၼႆႉတေလႆႈဝႃႈ လၢၵ်ႇလၢႆးတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ ႁဝ်းၶႃႈတေလႆႈႁၼ်ဝႃႈ သင်ဝႃႈသိုၵ်းမၢၼ်ႈဢမ်ႇၶႂ်ႈပၼ်ၶဝ်ႈ ဢၼ်ၼႆႉတေၶဝ်ႈဢမ်ႇလႆႈၶႃႈ။ ဢမ်ႇၸႂ်ႈဝႃႈမီးသိုၵ်းမၢၼ်ႈၸုမ်းလဵဝ်ၵူၺ်းၼႆ မိူၼ်ၼင်ႇသိုၵ်းၵူၼ်းမိူင်း ဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵမ်ႈၽွင်ႈၵေႃႈဝႃႈသိုၵ်းၵူၼ်းမိူင်း ၵမ်ႈၽွင်ႈၵေႃႈဝႃႈ ပေႇၸွႆႉၸိတ်ႉ ၵမ်ႈၽွင်ႈၵေႃႈဝႃႈ ပေႇတူႉၸိတ်ႉၶႃႈ။ ဢၼ်ၼႆႉၶႃႈ ၸိုဝ်ႈႁွင်ႉဝႃႈ ပူဝ်ႇမူၼ်းၼႆႉ ဢဝ်ပုၼ်ႈၽွၼ်း ဢုပ်ႉပိူင်ႇဝႆႉတီႈ ၸႄႈဝဵင်းတၢင်ႉယၢၼ်းမိူၼ်ၵၼ်ၶႃႈ။ ႁဵတ်းသင်လႄႈပၼ်သိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ မႃးယႃႉမႃးၵဝ်း မႃးတဵၵ်းတဵင်ၵဵပ်းၶွၼ်ႇ ပေႃႈမႄႈၵူၼ်းမိူင်းႁၢဝ်ႈႁႅင်းၼႆႉ ဢၼ်ၼႆႉတေလႆႈႁၼ်ဝႃႈ မိူၼ်ၼင်ႇၸဝ်ႈၶွင်ပမ်ႉၼမ်ႉမၼ်း ဢၼ်ၼႆႉၵေႃႈ တေလႆႈဝႃႈၵဵပ်းၶွၼ်ႇၼမ်တႄႉတႄႉၶႃႈ ႁူဝ်သိပ်းသႅၼ် ပၢၵ်ႇသႅၼ်ၵေႃႈဝႃႈလႆႈၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း တီႈယူႇၼႂ်းၸႄႈဝဵင်းတၢင်ႉယၢၼ်း လႆႈထူပ်းတၢင်းယၢပ်ႇၽိုတ်ႇ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းၼႆႉ မိူဝ်ႈပၢၼ်တပ်ႉသိုၵ်းမိူင်းတႆးႁဝ်းၶႃႈ MTA ဢၼ်ၼႆႉပဵၼ်ၼႃႈတီႈၶွင်တပ်ႉသိုၵ်းမိူင်းတႆးၶႃႈ MTA ပၵ်းသဝ်းယူႇဝႆႉၼႆႉၼေႃႈ။ ၵူၺ်းဝၢႆးသေ တပ်ႉသိုၵ်းမိူင်းတႆး MTA လႆႈလူႉလႅဝ်ၵႂႃႇၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် တႅင်ႇတင်ႈယဝ်ႉၵေႃႈ မီးပျီႇတုၸိတ်ႉ ႁိုဝ်ဝႃႈ သိုၵ်းၵူၼ်းမိူင်း ၶိုၼ်ႈမႃးဢုပ်ႉပိူင်ႇတႅၼ်းၶႃႈ ၼႂ်းၸႄႈဝဵင်းတၢင်ႉယၢၼ်း ၸိုဝ်ႈႁွင်ႉဝႃႈ ပူဝ်ႇမူၼ်း ၼႆႉၼေႃႈ။ ၼႆႉၵေႃႈ လႆႈလူင်းလိူၵ်ႈတင်ႈ မိူဝ်ႈပၢင်လိူၵ်ႈတင်ႈ 2020 ၼႆႉ ၼႆႉၼေႃႈ၊ 2020 ပူၼ်ႉမႃးၼၼ်ႉ ၼႆႉၼေႃႈ၊ မိူဝ်ႈလိူၼ်ထူၼ်ႈ 11 ဝၼ်းထီႉ 8 ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပူဝ်ႇမူၼ်းၼႆႉ တီႈဢၼ်ပဵၼ်ႁူဝ်ၼႃႈပျီႇတုၸိတ်ႉတၢင်ႉယၢၼ်း ၵေႃႈဢွင်ႇပေႉ ပၢင်လိူၵ်ႈတင်ႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈၵႂႃႇယူႇၼႂ်းသၽႃးလုတ်ႉတေႃႇ ၼႆႉၼေႃႈ၊ ပဵၼ်တူဝ်တႅၼ်းၶွင်ပႃႇတီႇတပ်ႉသိုၵ်းမၢၼ်ႈ USDP ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆႉ သိုၵ်းမၢၼ်ႈလႄႈ သိုၵ်းလွႆၼႆႉ မိူၼ်ဝႃႈ ပၼ်ႁႅင်းၵၼ်ဝႆႉၶႃႈ။ သိုၵ်းမၢၼ်ႈပၼ်ႁႅင်းသိုၵ်းလွႆၼႆႉ ၵွပ်ႈဝႃႈ ဢမ်ႇၶႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး မိူဝ်းႁွတ်ႈယဝ်ႉၵေႃႈ မိူဝ်းၽႅဝ်ၼႂ်းၼႃႈတီႈၼၼ်ႉ ဢၼ်ၼႆႉဝူၼ်ႉဝႃႈ 100% ယဝ်ႉၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶႂ်ႈသိုၵ်းလွႆတဢၢင်း TNLA မႃးယူႇမႃးသဝ်း ဢမ်ႇၶႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶိုၼ်ႈမိူဝ်းႁွတ်ႈၽႅဝ် ဢၼ်ၼႆႉ ပဵၼ်ၵႂႃႇလႆႈၵမ်းသိုဝ်ႈၶႃႈ။ ဢၼ်ၼႆႉၶႃႈၼေႃႈ ဢမ်ႇလၢတ်ႈၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆးႁဝ်းၶႃႈ တေလႆႈႁူႉၵၼ်ယူႇၼႆႉၶႃႈၼေႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢမ်ႇပႆႇမိူဝ်းႁွတ်ႈမိူဝ်းၽႅဝ် တီႈၼႂ်းၸႄႈဝဵင်းတၢင်ႉယၢၼ်းၼႆႉလႆႈၼႆႉၶႃႈၼေႃႈ။ ဢၼ်မီးယူႇတႄႉၵေႃႈ ပဵၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ တေပဵၼ်ဢွႆးလီၵၼ်တင်း သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ထႅင်ႈႁူဝ်ၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 2021 ၼႆႉၼေႃႈ။ မိူဝ်ႈဝၼ်းထီႉ 1 ပူၼ်ႉမႃးၵေႃႈ မိူဝ်ႈဝႃးၼႆႉၵူၺ်းၼႆႉၼေႃႈ ဝၼ်းပီမႂ်ႇလုမ်ႈၾႃႉၶႃႈ ပီမႂ်ႇလုမ်ႈၾႃႉ ၵေႃႈလႆႈမီးပၢင်တိုၵ်းၵိူတ်ႇၶိုၼ်ႈထႅင်ႈ ၼႂ်းမိူင်းသလွႆ ၸိုင်ႈတႆးႁဝ်းၶႃႈ ၸုမ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ၶိုၼ်ႈမႃးလေႃႇတိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS SSA ၼႆႉၼေႃႈ တီႈဝၢၼ်ႈတေႃႉသၢင်ႇ။ ဢၼ်ၼႆႉၵေႃႈ ဝူၼ်ႉဝႃႈ ဝၢၼ်ႈတေႃႉသၢင်ႇၼႆႉ တေယူႇၼႂ်းၸႄႈတွၼ်ႈ ၵျွၵ်ႉမႄး မိူင်းတႆးပွတ်းႁွင်ႇၶႃႈ။ ဢၼ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ် သွင်ၽၢႆႇၼႆႉၼေႃႈ။ ၵူၺ်းဢမ်ႇႁူႉဝႃႈ လွင်ႈမၢတ်ႇၸဵပ်းလူႉတၢႆ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆးၵေႃႈ တေလႆႈႁူႉၵၼ်တင်းၼမ်ယဝ်ႉၶႃႈ။ တီႈပီႈၼွင်ႉၶႃႈ ဢဝ်လူင်းပၼ် ၼိူဝ်သူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ႁဝ်းၶႃႈ တေလႆႈႁၼ်ဝႃႈ ပၢင်တိုၵ်းၼၼ်ႉ ၶိုၵ်ႉထူၼ်ႈၼႆႉၼေႃႈ သဵင်ၵွင်ႈသဵင်မၢၵ်ႇ ပေႃးလင်ၵႂႃႇသဵင်ႈၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS လႄႈ ၸုမ်းသိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ပၢင်တိုၵ်း မီးယူႇၵူႈမိူဝ်ႈၵူႈဝၼ်း ဢမ်ႇထၢတ်ႇဢမ်ႇဝၢႆးၶႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆး ဢမ်ႇပႆႇလႆႈယူႇၵတ်းယဵၼ်ၶႃႈ။ ပေႃးဝႃႈမီးၽူႈၶဵၼ်မႃးယႃႉမႃးၵဝ်း ဢမ်ႇဝႃႈတေပဵၼ်ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ လႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ႁူမ်ႈပႃးထႅင်ႈၸုမ်းဢၢႆႈမွင်ႇမွင်ႇ တပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈလႄႈ သိုၵ်းလွႆ ပၼ်ႁႅင်းၵၼ်ဝႆႉၶႃႈ။ ယဝ်ႉၵေႃႈ သိုၵ်းဝႃႉၵေႃႈ ပၼ်ႁႅင်းသိုၵ်းလွႆတဢၢင်း TNLA မိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ မိူၼ်ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆး ယၢမ်ႈလႆႈထွမ်ႇၶၢဝ်ႇထွမ်ႇငၢဝ်း ယူႇမိူၼ်ၵၼ်ၶႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်းလၢႆလိူၼ်ၼႆႉၼႃႇ ယၢမ်ႈမီး တပ်ႉသိုၵ်းပွတ်းႁွင်ႇ ဢွၵ်ႇမႃးလၢတ်ႈမိူၼ်ၵၼ်ၼႆႉၼႃႇဝႃႈ သိုၵ်းဝႃႉ ပၼ်ႁႅင်း သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈဝႃႈပဵၼ်ၸုမ်းဢူၺ်းလီမိူၼ်ၵၼ်ၶႃႈ။ သိုၵ်းဝႃႉဢွၼ်ႁူဝ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ၶႃႈၸၢႆးၼုမ်ႇၵေႃႈ တေယွၼ်းၵိုတ်းတိုဝ်ႉဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ဢွၼ်ၵၼ်ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈဢေႃႈၶႃႈ။ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပေႃးလႆႈၶိုတ်းတၼ်းၼႂ်းၶၢဝ်ႇၼႆႉၼေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ။ ပီႈၼွင်ႉႁဝ်းၶႃႈ တေလႆႈႁၼ်ၶၢဝ်ႇဢၼ်ဢွၼ်တၢင်းပိူၼ်ႈၼႆႉၼေႃႈ မိူဝ်ႈလၢႆးၵၢၼ် ပုၵ်းတႆးတိုၼ်ႇ ၽွတ်ႈတၢင်ႇၶၢဝ်ႇၶႃႈဢေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။